မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတႆး ၵေႃႉႁၵ်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁူပ်ႉထူပ်းၸွမ်းၶႃႈႁဝ်း သြႃႇၶူးမိူင်းလီ တူၺ်းတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ။ ႁႅင်းထၢတ်ႈတူဝ်ၼပ်ႉ ပေႃးၽူႈလႂ်ၽႂ်လႆႈႁူႉတီႈပွင်ႇမၼ်း ပေႃးႁူႉဢထိပ်ႉပႄႇမၼ်း ဢဝ်ၸႂ်ႉတိုဝ်းလႆႈၵူႈတီႈ။ မိူၼ်ၼင်ႇႁဝ်းတေႁဵတ်းၽြႃး ႁႂ်ႈမီး 24 သွၵ်ႇၼႃႇ၊ ႁႂ်ႈမီး 24 သွၵ်ႇ၊ ႁႂ်ႈမီး 4 သွၵ်ႇ၊ ႁႂ်ႈမီး 6 သွၵ်ႇ။ တူဝ်ၼပ်ႉဢၼ် တူဝ်ၼပ်ႉလီ တူဝ်ၼပ်ႉပၼ်ၽွၼ်းလီ ႁႅင်းထၢတ်ႈတူဝ်ၼပ်ႉလီ ပုၼ်ႈတႃႇၵူၼ်းႁဝ်းၶႃႈၼၼ်ႉ တူဝ်ၼပ်ႉ 2442 ဢဝ်ၸႂ်ႉတီႈလႂ်ၵေႃႈလႆႈ ပဵၼ်တူဝ်ၼပ်ႉလီႁၵ်ႉ ပၼ်ဢၵျူဝ်း ပၼ်ၽွၼ်းလီ။ တူဝ်ၼပ်ႉ 1551 ဢွင်ႇမၢၼ်ၵူႈမဵဝ်း။ တူဝ်ၼပ်ႉ 2442 တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ ပဵၼ်ၵူၼ်းလၵ်းလႅမ်။ တူဝ်ၼပ်ႉ 6226 မေႃလၢတ်ႈမေႃၸႃ တၢင်းႁၵ်ႉလီ။ တူဝ်ၼပ်ႉ 6336 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းၵျေႃႇၸႂ်သိူဝ်းၸႂ်။ တူဝ်ၼပ်ႉ 5665 တူဝ်ၼပ်ႉမၢၵ်ႈမီး ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ တူဝ်ၼပ်ႉဢၼ်လီ 7887 ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ တူဝ်ၼပ်ႉ 2882 ပဵၼ်ၵူၼ်းဢၵျၢမ်ႇယႂ်ႇ တၢင်းႁူႉယႂ်ႇ ၸႂ်ယႂ်ႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ၵူႈတူဝ်တူဝ် ပေႃးဝႃႈႁူႉတီႈပွင်ႇမၼ်း ဢဝ်ၸႂ်ႉတိုဝ်းလႆႈၵူႈတီႈ။ မၢႆႁိူၼ်း မၢႆလူတ်ႉၶိူင်ႈ မၢႆလူတ်ႉၵႃး မၢႆၽိူၼ်ၵိၼ်ၶဝ်ႈ တူဝ်ၼပ်ႉမီးၸွမ်းၽြႃးပဵၼ်ၸဝ်ႈ မီးၸွမ်းႁၢင်ႈၶုၼ်သိၵျႃး မီးၸွမ်းႁၢင်ႈၽိူၼ်ၶူးၽိူၼ်ဝႃး မၢႆၼပ်ႉတီႈႁေႃတီႈႁိူၼ်း ၶိူင်ႈၸႂ်ႉၶူဝ်းတိုဝ်းႁဝ်း သိူဝ်ႈႁဝ်း သွၵ်းတိၼ်ႁဝ်း သၢႆဢႅဝ်ႁဝ်း ဢမ်ႇၼၼ်ၵေႃႈ ႁဝ်းတေၸႂ်ႉတီႈတူဝ်ႁဝ်း ပဵၼ်တူဝ်သိူဝ်ႈ တူဝ်တီႈသိူဝ်ႈႁဝ်းၸိူဝ်းၼႆႉ မၼ်းလီၵူႈတီႈၶႃႈ။ လူဝ်ႇလႆႈႁူႉတီႈပွင်ႇမၼ်းၵူၺ်း။ ပေႃးႁူႉတီႈပွင်ႇမၼ်းယဝ်ႉ ဢဝ်ၸႂ်ႉတိုဝ်းပဵၼ်ၽွၼ်းလီ ၵႅမ်ႁႂ်ႈမီးမဵတ်ႉတႃႇဢၸုၼ်းၶိုၼ်ႈမႃးထႅင်ႈ။ ဢမ်ႇလူဝ်ႇၵႂႃႇသပ်းသႂ်ႇတီႈတူဝ် မၼ်းတေၸဵပ်းလၢႆလၢႆ။ ဢဝ်မႃးသွင်ႇဝႆႉၸပ်းတူဝ်ၵေႃႈ ပၼ်ၽွၼ်းလီယဝ်ႉၶႃႈ။ ႁႅင်းထၢတ်ႈတူဝ်ၼပ်ႉ မိူဝ်ႈၼႆႉထိုင်မႃးတူဝ်ၼပ်ႉ 22 ၼႃႇၶႃႈ။ တူဝ်ၼပ်ႉ 22 တူဝ်ၼပ်ႉ 22 ပဵၼ်ထၢတ်ႈၼမ်ႉၶႃႈ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 22 ၼႆႉ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းလဝ်း ပဵၼ်ၵူၼ်းၶႅမ်ႉလႅပ်ႈ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းဢၸုၼ်းလီ ပဵၼ်တူဝ်ၼပ်ႉလီႁၵ်ႉလီပႅင်း တူဝ်ၼပ်ႉမေႃၸၼ်ၸႂ်ပိူၼ်ႈ လႄႈ မီးမဵတ်ႉတႃႇ မီးဢၸုၼ်း မီးငိုၼ်းမီးၶမ်း ပဵၼ်ၵူၼ်းဢၼ်တူဝ်ၼပ်ႉပုၼ်ႈတႃႇ ၵူၼ်းယိင်းၶဝ်ၸႂ်ႉ ၵူၼ်းယိင်းၸႂ်ႉ တေၸွႆႈပၼ်လွင်ႈလီႁၵ်ႉ ၼမ်ၶိုၼ်ႈမႃးထႅင်ႈ လွင်ႈလီႁၵ်ႉလီပႅင်း တေၼမ်ၶိုၼ်ႈမႃးထႅင်ႈ။ တူဝ်ၼပ်ႉပုၼ်ႈတႃႇၼၢင်းယိင်းၸႂ်ႉ ၶႅမ်ႉတႄႉတႄႉ။ ပေႃးဝႃႈ ၽႂ်လႂ်ၽူႈလႂ်ၸႂ်ႉတူဝ်ၼပ်ႉ 22 ပဵၼ်ၵူၼ်းမဵတ်ႉတႃႇလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလဝ်း ပဵၼ်ၼၢင်းငၢမ်းၼၢင်းလဝ်း ၵူၼ်းလူင်ၸွႆႈထႅမ် ႁႃငိုၼ်းၵေႃႈငၢႆႈ ပဵၼ်ၵူၼ်းႁႃငိုၼ်းငၢႆႈ ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးတၢင်းဝူၼ်ႉလီ ပေႃးၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ပဵၼ်ၵူၼ်းဢၼ်မေႃလုမ်းလႃးတူဝ်ၸႂ် ပဵၼ်ၵူၼ်းဢၼ်မေႃလုမ်းလႃးတူဝ်ၶိင်း မေႃႁဵတ်းႁၢင်ႈႁဵတ်းၽၢင် မေႃလုမ်းလႃးတူဝ်ၶိင်းမူတ်းသႂ် ၵူႈတီႈတီႈ ၵူႈတွၼ်ႈတွၼ်ႈ မေႃၸွမ်းၸႂ်ပိူၼ်ႈ မေႃၸွမ်းလူမ်းပိူၼ်ႈ မေႃဢၢၼ်းၼႃႇပိူၼ်ႈ မေႃၸွမ်းၸႂ်ပိူၼ်ႈ ပဵၼ်ၵူၼ်းလီ ပဵၼ်ၵူၼ်းမေႃဢီးလူပိူၼ်ႈ ပဵၼ်ၵူၼ်းဢၼ်မေႃဢၢၼ်းၼႃႇပိူၼ်ႈ ပဵၼ်ၵူၼ်းဢၼ်ႁႃလၢႆးယွႆႈလၢႆးယႅမ်းၼႃႇ ၶႅမ်ႉၼႃႇ ပဵၼ်ၵူၼ်းႁဵတ်းသင်ၵေႃႈ တႅတ်ႈၼႅတ်ႈတႅတ်ႈတေႃးလီ ၶႅမ်ႉလႅပ်ႈလီၼႃႇ ပိူၼ်ႈႁွင်ႉဝႃႈ လၢႆးယွႆႈလၢႆးယႅမ်း ၶႅမ်ႉလႅပ်ႈလီ ပဵၼ်ၵူၼ်းဢၼ်ႁဵတ်းသင်ၵေႃႈ တႅတ်ႈတႅတ်ႈၼႅတ်ႈၼႅတ်ႈ ႁွႆးမိုဝ်းၶႅမ်ႉၼႃႇ ႁွႆးမိုဝ်းၶႅမ်ႉ ပဵၼ်ၵူၼ်းဢၼ်မေႃတူၺ်းပိူၼ်ႈ မေႃထတ်းသၢင်ပိူၼ်ႈ မေႃႁၼ်ဝႃႈပိူၼ်ႈပဵၼ်ၵူၼ်းလီ ပိူၼ်ႈပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းဢၼ်မေႃၸၼ်ၸႂ်ပိူၼ်ႈမႃးၸူးၸႂ်ႁဝ်း ပဵၼ်ၵူၼ်းဢၼ်မေႃပွႆႇဝၢင်းၶႂၢင်းလွတ်ႈပၼ် သင်ဝႃႈပိူၼ်ႈႁဵတ်းၽိတ်းလႄႈ ပူၼ်ႉပႅၼ်မႅၼ်ႈၵႂႃႇၵေႃႈ ပွႆႇဝၢင်းၶႂၢင်းပၼ်ပိူၼ်ႈၼႃႇ။ မေႃပွႆႇဝၢင်းၶႂၢင်းပၼ်ပိူၼ်ႈလႆႈ ၵူႈသမ်ႇသႅၼ်းပိူင်။ ပဵၼ်တူဝ်ၼပ်ႉဢၼ်တၢင်းႁၵ်ႉ ၸိုၼ်ႈသႂ်လီၼႃႇ။ တူဝ်ၼပ်ႉသူတ်ႇ ၸိုၼ်ႈသႂ်လီ တူဝ်ၼပ်ႉဢၼ်ၼႆႉ ၵူၺ်းၵႃႈ လူဝ်ႇလႆႈမီးပႃး 2 2 4 5 ၸိူင်ႉၼႆၵႃႈၼႃႇ။ လူဝ်ႇလႆႈပႃး 2 2 4 5။ တူဝ် 4 5 ပဵၼ်တူဝ်မႃးၸွႆႈ 2 2 ၶႃႈ။ တူဝ် 1 5 ပဵၼ်တူဝ်မႃးၸွႆႈ 2 2 ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် 4 5 1 5 ၼႆႉ လူဝ်ႇဢဝ်မႃးယူႇၸွမ်း မၼ်းတေလႆႈပဵၼ်တူဝ်ၸွႆႈၵၼ်။ ပေႃးပဵၼ်ၵႃးၵေႃႈ ပဵၼ်ပလိၵ်ႈမၼ်းၼေႃႈ။ ပေႃးႁဝ်းၸႂ်ႉတူဝ်ၼပ်ႉ 2 2 ၼမ် ပေႃးဢမ်ႇမီးတူဝ် 5 4 4 5 1 5 5 1 ပေႃးဢမ်ႇမီးတူဝ်ၼၼ်ႉမႃးၸွႆႈ ပေႃးၼႆ ပဵၼ်ၵူၼ်းယုမ်ႇပိူၼ်ႈငၢႆႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈႁဝ်းၸႂ်ႉတူဝ် 2 2 ၼႆၵေႃႈ ႁဝ်းလူဝ်ႇႁႃ 2 4 5 ဢမ်ႇၼၼ်ၵေႃႈ 5 4 4 5 ဢမ်ႇၼၼ်ၵေႃႈ 1 5 5 1 မႃးယူႇၸွမ်းၵၼ်ဝႆႉ ၼႂ်းၸုမ်းလဵဝ်ၵၼ်ၼႆၶႃႈၼေႃႈ၊ ၼႂ်းၸုမ်းလဵဝ်ၵၼ်။ ၵူၺ်းၵႃႈ တူဝ်ၼပ်ႉ 2 2 ၼႆႉ ယႃႇပေပၼ်ၵူၼ်းၸၢႆး ဢၼ်တေဢုပ်ႉပိူင်ႇပိူၼ်ႈၼႃႇ။ ၵူၼ်းၸၢႆးဢၼ်ဢုပ်ႉပိူင်ႇပိူၼ်ႈၼၼ်ႉ ၵွပ်ႈပိူဝ်ႈဝႃႈ လူဝ်ႇမီးဢမ်းၼၢတ်ႈ လူဝ်ႇမီးပႃႇရမီႇ လူဝ်ႇမီးၽုင်းတၼ်းၶူဝ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၵႂႃႇပၼ်ၸႂ်ႉလႃးလႃး ၼႂ်းတီႈဢၼ်ၵူၼ်းၸၢႆးဢုပ်ႉပိူၼ်ႈဢုပ်ႉၵူၼ်းၸိူဝ်းၼၼ်ႉ။ လူဝ်ႇလႆႈပၼ်ၸႂ်ႉတီႈၼၢင်းယိင်းၶဝ်ၵူၺ်း ပဵၼ်ပုၼ်ႈတႃႇၼၢင်းယိင်းလီႁၵ်ႉၼႃႇ။ လႄႈၵေႃႈ မေႃႁႃငိုၼ်း ပဵၼ်ၵူၼ်းလၵ်းလႅမ် မေႃဢုပ်ႇမေႃလၢတ်ႈ မၼ်းလႅပ်ႈၵိုင်ႇၵၼ်တင်းၼၢင်းယိင်း တေလႆႈၶႅမ်ႉလိူဝ်ၵဝ်ႇ လဝ်းလိူဝ်ၵဝ်ႇ မဵတ်ႉတႃႇလီလိူဝ်ၵဝ်ႇ လီႁၵ်ႉလိူဝ်ၵဝ်ႇ။ မၼ်းၵိုင်ႇလႅပ်ႈၵၼ်တင်းၼႃႈၵၢၼ် ၽၢႆႇၵပ်းသိုပ်ႇ ၽၢႆႇၵႃႉၶၢႆ ၽၢႆႇႁႃၵၢၼ်ငၢၼ်း လွင်ႈၸႂ်ႉသူပ်းၸႂ်ႉလိၼ်ႉ ႁႃၵိၼ်လဵင်ႉတွင်ႉ လႆႈဝႃႈပဵၼ်ၵူၼ်းဢၼ်မေႃလၢတ်ႈ ၶႅမ်ႉလႅပ်ႈ ဢူၼ်ႈဢွၼ်ႇ လၢတ်ႈဝၢၼ် လၢတ်ႈၶႅမ်ႉ မေႃလၢတ်ႈမေႃၸႃ ၽၢႆႇလၢတ်ႈၽၢႆႇၸႃ ၽၢႆႇၵပ်းသိုပ်ႇ ၸိူဝ်းၼႆႉ ယဝ်ႉၵေႃႈ ၶႅမ်ႉတႄႉတႄႉ ၽၢႆႇၵပ်းသိုပ်ႇ ၽၢႆႇလၢတ်ႈၽၢႆႇၸႃ ပဵၼ်ၵူၼ်းဢၼ်မေႃတွင်းၼႃႇ ပိူၼ်ႈလၢတ်ႈသင်ၵေႃႈတွင်းၸႃး တွင်းဢမ်ႇလူင်ဢမ်ႇလိုမ်းၼႃႇ။ တူဝ်ၼပ်ႉ 2 2 ပဵၼ်တူဝ်ၼပ်ႉလီၶႃႈ ပဵၼ်တူဝ်ၼပ်ႉလီ ၵူၺ်းၵႃႈ ၵိုင်ႇလႅပ်ႈၵၼ် ပုၼ်ႈတႃႇၵူၼ်းယိင်းၼႃႇ။ ၼၢင်းယိင်းၼႆႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ တၢင်းႁဵတ်းယဵၼ်ႇငႄႈ လွင်ႈယဵၼ်ႇငႄႈ ပဵၼ်ဢမူၺ်ႇ ဢၼ်ၶႅမ်ႉၵိုၵ်း ပုၼ်ႈတႃႇၼၢင်းယိင်းၶဝ်။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လွင်ႈလီႁၵ်ႉလီပႅင်း လွင်ႈဢူၼ်ႈဢွၼ်ႇ မူတ်းသႂ် ၶႅမ်ႉလႅပ်ႈ ၸိူဝ်းၼႆႉ ပဵၼ်ပုၼ်ႈတႃႇၵိုၵ်းၼၢင်းယိင်းၶဝ်လႄႈ တူဝ်ၼပ်ႉ 2 2 ၵေႃႈလႆႈၽွၼ်းလီ ၸိူင်ႉၼင်ႇဝႃႈ ဢူၼ်ႈဢွၼ်ႇ လီႁၵ်ႉ မူတ်းသႂ် ယဵၼ်ႇငႄႈ လွင်ႈတူဝ်ယဵၼ်ႇငႄႈ သူပ်းယဵၼ်ႇငႄႈ ၸႂ်ယဵၼ်ႇငႄႈ မီးတဵမ်ထူၼ်ႈ။ တူဝ်ၼပ်ႉ 2 2 ပဵၼ်တူဝ်ၼပ်ႉလီႁၵ်ႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ပေႃးဝႃႈၶႂ်ႈၵပ်းသိုပ်ႇၶႃႈ သြႃႇၶူးမိူင်းလီ ၵပ်းသိုပ်ႇမႃးတီႈမၢႆၽူင်း 088 789 6916 ၶႃႈၼႃႇ။ 088 789 6916 ၶႃႈ။ ၵပ်းသိုပ်ႇမႃးတီႈမၢႆၽူင်း 088 789 6916 ၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။